ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႃႈ ဢၼ်တေၶႂ်ႈမႃးယွၼ်းတွင်ႈထၢမ်ႁူဝ်ပဝ်ႈ ဢိင်ၼိူဝ်ပၢင်လိူၵ်ႈတင်ႈၼႆႉ ႁဵတ်းဢိတ်းဢွၼ်ႇၶႃႈ။ ဢေႃႈ လႆႈ လႆႈ။ ၶႃႈ ဢၼ်ဢိင်ၼိူဝ်ပၢင်လိူၵ်ႈတင်ႈ 2015 ၼႆႉသေ ဢၼ်ပႃႇတီႇသိုပ်ႇၽိူၵ်ႇလႆႈတီႈၼင်ႈ တီႈလဵဝ်ၼႆႉ ၸွင်ႇႁၢၼ်ႉၸႂ်ၶႃႈႁႃႉ ပဵၼ်ၸိူင်ႉႁိုဝ်ၶႃႈ။ ဢမ်ႇႁၢၼ်ႉၸႂ်ၼႃႇၼၢင်း။ ႁဝ်းၶတ်းၸႂ်မႃးမီး 5 ပီၼႆႉၼႆ ႁဝ်းဢၢၼ်းပဵၼ်ႇၼမ်တႄႉတႄႉၼႃႇ။ ၵူၺ်းၵႃႈဝႃႈ မိူၼ်ၼင်ႇ တီႈမိူင်းတႆးႁဝ်းလႄႈသင် တီႈမိူင်းၶၢင်လႄႈသင် မၼ်းဢမ်ႇႁၢၼ်ႉၸႂ်ၼႃႇ။ ၵွပ်ႈပိူဝ်ႈသင်ၼႆ မၼ်းဢမ်ႇႁၢၼ်ႉၸႂ်ၼႆ တီႈမိူင်းမၢၼ်ႈတႄႉ ႁဝ်းဢမ်ႇၶႂ်ႈဝေႇၽၢၼ်ၼႃႇ။ တီႈမိူင်းတႆးႁဝ်းတႄႉ မၼ်းဢမ်ႇလွတ်ႈလႅဝ်းၼႃႇ။ ပေႃႈမႄႈၵူၼ်းမိူင်းၼႆႉၼႆ မၼ်းလႆႈမီးတၢင်း တဵၵ်းတဵင်ႁေ ၶဝ်ၵေႃႈလႆႈၵူဝ်လႆႈႁေ ယၢင်ႇၵၢင်ၸႂ်ၶဝ် ၸႅတ်ႈၸႅတ်ႈၸၢင်ႇၸၢင်ႇ လွတ်ႈလႅဝ်းလႅဝ်း မၼ်းပဵၼ်မႃးၼႃႇ။ ၵမ်ႈၽွင်ႈၵေႃႈ ပေႃႈမႄႈၵူၼ်းမိူင်းၵေႃႈ ၶဝ်ဢမ်ႇလိူဝ်လႆႈ ဢၼ်ၶေႃႈၵႂၢမ်းၸီႉသင်ႇလႄႈသင် ၶေႃႈၵႂၢမ်းတဵၵ်းတဵင်လႄႈသင် သူလူဝ်ႇလႆႈသႂ်ႇပႃႇတီႇဢၼ်ၼႆႉၵူၺ်းၼႆ ဝၢႆးသေ ပွႆးလိူၵ်ႈၵဵပ်းယဝ်ႉၼႆ ၶဝ်မၢင်ၸိူဝ်းပေႃးႁႆႈမႃးလၢတ်ႈတေ ၸုမ်းႁဝ်းၼႃႇ။ ဢၼ်ပိူၼ်ႈၼင်ႇ 5 ပီ ႁဝ်းဢွင်ႇပေႉမႃး ႁႂ်ႈႁဝ်းၸွႆႈပေႃႈမႄႈၵူၼ်းမိူင်းဢၼ်ၼႆႉ မၼ်းၼမ်ၼႃႇၼႃႇ။ ၵွပ်ႈပိူဝ်ႈၼႆ ၶဝ်ၵေႃႈႁူႉလွင်ႈၸွမ်း ႁဝ်းၸွႆႈပေႃႈမႄႈၵူၼ်းမိူင်း တွင်း 5 ပီၼႆႉၼႆ လွင်ႈၶျေႃးၵူၼ်းဝႃႈ ၶျေႃးၵႃးဝႃႈ ၶျေႃးထူဝ်းဝႃႈ မၼ်းမီးႁေ ၵေႃႈဢမ်ႇၵႃး ၵေႃႈမႃးမႃးၼႆၵေႃႈ မၼ်းလွတ်ႈလႅဝ်းႁေ လွင်ႈပၢႆးပိင်ႇၺႃႇလႄႈသင် လွင်ႈပၢႆးယူႇလီလႄႈသင် လွင်ႈသဵၼ်ႈတၢင်းသၢႆတၢင်းလႄႈသင် မၼ်းတိူဝ်းတွၼ်းၶႅမ်ႉလႅပ်ႈမႃးသေဢွၼ်တၢင်းၼႆႉ ၼႆႉ ပေႃႈမႄႈၵူၼ်းမိူင်းၵေႃႈႁူႉၼႃႇ။ ႁဝ်းဢွင်ႇပေႉမႃးသေတႃႉၵေႃႈယဝ်ႉ ပေႃႈမႄႈၵူၼ်းမိူင်း ၶတ်းၸႂ်ႁေ ဢဝ်တၢင်းႁတ်းႁၢၼ်ႁေ တွတ်ႈပၼ်ၶႅပ်းၵၢင်ၸႂ် ပႃႇတီႇသိုပ်ႇၽိူၵ်ႇမႃးၼႆၵေႃႈ ႁဝ်းၶွပ်ႈၸႂ်တၢင်ႇၵျေးၸူး ပေႃႈမႄႈၵူၼ်းမိူင်းယူႇၼႆ ႁဝ်းၶႂ်ႈလၢတ်ႈၸိူင်ႉၼၼ်ၼႆၶႃႈ။ တိုၵ်ႉတီႈဝႃႈ ႁဝ်းသုမ်းၵႂႃႇၵေႃႈယဝ်ႉ ႁဝ်းသုမ်းၸႅတ်ႈၸႅတ်ႈၸၢင်ႇၸၢင်ႇႁေ ႁဝ်းသုမ်းၵႂႃႇၽိူၵ်ႇသဵၼ်ႈၶၢဝ်သႂ် ႁဝ်းသုမ်းၵႂႃႇၵူၺ်း မၼ်းပဵၼ်သင် မၼ်းပဵၼ်ၵႃႈမိူင်းတီႇမူဝ်ႇၶရေႇသီႇၼႆႉ 5 ပီ 5 ပီ မၼ်းလီလႅၵ်ႈလၢႆႈၵႂႃႇၼႃႇ။ ႁဝ်းသုမ်းပွၵ်ႈၼႆႉသေတႃႉၵေႃႈယဝ်ႉ သူဢဝ်တွင်း 5 ပီၼႆႉ ဢၼ်ၼႆႉ ပႃႇတီႇသိုပ်ႇၽိူၵ်ႇႁဝ်းၼႆႉ ႁဝ်းတေၶတ်းၸႂ်ႁႂ်ႈလႆႈ ငမ်းယဵၼ် ႁႂ်ႈလႆႈငြိမ်းချမ်းရေး။ ပေႃးဝႃႈ ပေႃးလႆႈငြိမ်းချမ်းရေး မိူင်းႁဝ်းပေႃးလႆႈငြိမ်းချမ်းရေးၼႆ မၼ်းတေမီးဢၼ်တဵၵ်းတဵင်ဢဝ်ၼႃႇ မၼ်းတေမီးဢႃႈ။ ႁဝ်းဝႃႈ တွင်းပီ 2 ပီ ပေႃးလႆႈငြိမ်းချမ်းရေးယဝ်ႉၼႆ မၼ်းတေမီးလွင်ႈတဵၵ်းတဵင် မၼ်းတေပဵၼ် free and fair election မၼ်းတေပဵၼ်မႃးၼႃႇ။ ဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်း ၵၢင်ၸႂ်ၶဝ်ၶႂ်ႈတွတ်ႈပၼ်ၽႂ်ၵေႃႈလႄႈ ၵူၼ်းၼႆႉ ဢမ်ႇလူဝ်ႇမႃးၸီႉသင်ႇၼႃႇ။ ၵွပ်ႈပိူဝ်ႈသင်ၼႆ ပေႃးမႃးၸီႉသင်ႇဢၼ်ဝႃႈၼၼ်ႉ ပေႃႈမႄႈၵူၼ်းမိူင်းလႆႈၵူဝ်။ ၵူၼ်းလႄႈမိူင်းတႆးႁဝ်းၼႆႉၼႆ မၼ်းသမ်ႉပဵၼ်ႁိုဝ်ၼႆ မိူင်းတႆးၼႆႉ ၵူၼ်းပွင်ႇဝႃႈ ႁူဝ်ၵူၼ်းမီး 100 ၼႆ ယူႇလႂ်ဝဵင်းၼႆႉ မီး 24 ၵေႃႉၵူၺ်း။ 76 ၵေႃႉၼႆႉ ယူႇတီႈဝၢၼ်ႈၼွၵ်ႈၼႃးပၢင်ႇၼႃႇ။ ပေႃးဝႃႈလႆႈမႄးတီႈဝၢၼ်ႈၼွၵ်ႈၼႃးပၢင်ႇၼႆႉ တိုၼ်းသေသႃႇတေလႆႈပေႉဢဝ်ၼႃႇ။ ၵေႃႈဝႃႈ ဝၢၼ်ႈၼွၵ်ႈၼႃးပၢင်ႇၼႆႉသမ်ႉ မိူၼ်ႁဝ်းၸင်ႇလၢတ်ႈမိူဝ်ႈၵႃႈၼၼ်ႉ မၼ်းသမ်ႉလွတ်ႈလႅဝ်း မၼ်းသမ်ႉလႆႈၶႃႈဢမ်ႇတၢင်း ၸီႉသင်ႇတဵၵ်းတဵင် လူဝ်ႇလႆႈသႂ်ႇဢၼ်ၼႆႉၵူၺ်း သူတေဢမ်ႇလႆႈသႂ်ႇတၢင်ႇဢၼ်ၼႆႉ မၼ်းမီးဝႆႉၼႃႇ။ ပေႃးလဵပ်ႈႁဵၼ်းတူၺ်းၼႂ်းပိူင်လုမ်ႈၾႃႉၼႆႉၼႆၶႃႈၼေႃႈ၊ ပေႃးၵေႃႇမတီႇငဝ်ႈငုၼ်းၵေႃႉလႂ် ၶဝ်ႈလိူၵ်ႈတင်ႈဢမ်ႇပႄႉၼႆ ထွၼ်ႁူဝ်ဢွၵ်ႇၶႃႈၼႄႇ၊ ထွၼ်တူဝ်ဢွၵ်ႇ ပႃႇတီႇ ၵွပ်ႈၼၼ်ၼႃႇ ပႃႇတီႇသိုပ်ႇၽိူၵ်ႇၶႃႈလူး ၸွင်ႇတေထွၼ်တူဝ်ဢွၵ်ႇၶႃႈႁႃႉ မိူၼ် ႁဝ်းတေၸုမ်း CEC ႁဝ်းသဵင်ႈသဵင်ႈၼေႃႈ၊ ႁဝ်းတေၺီႇလႃႇၶၢမ်ႇမႃးလႄႈ ႁဝ်းတေထွၼ်တူဝ်ဢွၵ်ႇမႃးမူတ်းဢႃႈ၊ ႁဝ်းတေထွၼ်တူဝ်ဢွၵ်ႇမႃးမူတ်း၊ ႁဝ်းတေထွၼ်တူဝ်ဢွၵ်ႇမႃးမူတ်းလႄႈ ၶိုၼ်းႁႂ်ႈ ႁဝ်းတေႁွင်ႉၺီႇလႃႇၶၢမ်ႇ ပေႃးလိူၼ် ပေႃးလူင်ပွင်ၸိုင်ႈဢၼ်မႂ်ႇပေႃႇဢွၵ်ႇမႃးႁႄႉ ႁဝ်းတေႁဵတ်းၺီႇလႃႇၶၢမ်ႇႁႄႉ ႁွင်ႉၵူႈဝဵင်းဝဵင်းႁႄႉ ႁႂ်ႈမႃးၶိုၼ်ႈၼႂ်း CEC ႁဝ်း ၽူႈပွင်ၵၢၼ်ငဝ်ႈငုၼ်း ပႃးၸဵမ်ႁူဝ်ပဝ်ႈ CEC တင်းသဵင်ႈ လူဝ်ႇလႆႈထွၼ်တူဝ်ဢွၵ်ႇမႃးမူတ်း၊ ထွၼ်တူဝ်ဢွၵ်ႇမႃးမူတ်းႁႄႉ ဢဝ်လၢႆးတီႇမူဝ်ႇၶရေႇသီႇ ဢဝ်ၶႅပ်းၵၢင်ၸႂ်ႁႄႉ ဢဝ်မႄးလႅတ်ႉမတ်ႉလပ်ႉလပ်ႉႁႄႉ တွတ်ႈၶႅပ်းႁႄႉ လိူၵ်ႈႁူဝ်ပဝ်ႈမႂ်ႇ တေလိူၵ်ႈၶိုၼ်ႈႁူဝ်ပဝ်ႈမႂ်ႇ။ ဢေႃႈၶႃႈ ပေႃးၸိူင်ႉၼၼ် မိူဝ်းၼႃႈမႃးၶႃႈလူး ၸွင်ႇတေႁဵတ်းၵၢၼ်မိူင်း သိုပ်ႇႁဵတ်းၵၢၼ်မိူင်းၵႂႃႇထႅင်ႈၶႃႈ။ ႁဝ်းပဵၼ်ၵူၼ်းမႃးၵေႃႉၼႆႉၼႃႇ ႁဝ်းပဵၼ်တႆးမႃးၵေႃႉ ၵိူတ်ႇမႃးပဵၼ်တႆးဢဝ်ၼႃႇၼေႃႈ။ ၵၢၼ်တႆးတႄႉ လူဝ်ႇႁဵတ်းတေႃႇထိုင်ပေႃးတၢႆဢႃႈ။ ပေႃးႁဝ်းယူႇ ဢမ်ႇလူဝ်ႇႁဵတ်းဢဝ်ၼႃႇ။ ၵူၺ်းၵႃႈဝႃႈ ႁဝ်းပဵၼ်ၵူၼ်းမႃးၵေႃႉၼႆႉ ၵၢၼ်ၽႂ်ၵေႃႈလီဢဝ်ၼႃႇ ဢမ်ႇၸႂ်ႈႁႃႉ။ ပီႈၼွင်ႉဢင်းၵိတ်ႉၵေႃႈလီ မၼ်းလူဝ်ႇႁဵတ်းၵၢၼ်ဢင်းၵိတ်ႉၶဝ်ၼႃႇ၊ ပီႈၼွင်ႉတႆးၵေႃႈ လူဝ်ႇႁဵတ်းၵၢၼ်တႆးၶဝ်ၼႃႇ။ ၼႆႉတေပဵၼ် ပုၼ်ႈၽွၼ်းၵူၼ်းၵေႃႉၼိုင်ႈၼႃႇ။ ပေႃးဝႃႈၵူၼ်းမၼ်းမီး ဢသၢၵ်ႈၼႆႉ မၼ်းဢမ်ႇလႆႈႁဵတ်းဢႃႈ၊ ဢၼ်ၼႆႉတႄႉ မၼ်းဢမ်ႇလႆႈႁဵတ်းဢႃႈ။ မၼ်းလူဝ်ႇႁူႉၸၵ်း ႁဝ်းဝႃႈ ၵူၼ်းမိူင်းႁဝ်းၼႆႉ ၵွပ်ႈသင်ႁဝ်းႁဵတ်းၵၢၼ်ပၢႆးမိူင်းၼႆႉ ႁဝ်းၶႂ်ႈႁႂ်ႈပေႃႈမႄႈၵူၼ်းမိူင်းႁဝ်း ၸၢဝ်းၶိူဝ်းတႆးႁဝ်း ၵူၼ်းမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင်ၵူၺ်းၼႃႇ။ ၵွပ်ႈပိူဝ်ႈသင်ၼႆ မိူၼ်ၼင်ႇၼၢင်းၶဝ်ႁူႉၼႃႇ ႁဝ်းလႆႈလွတ်ႈလႆႈသဝ်းၶေႃမႃးၼႆႉ ပီပွင်းမီး 60 ပီမိူင်းပၢႆၼႆႉ မိူင်းတႆးႁဝ်းၼႆႉ လႆႈၵတ်းယဵၼ်ႁေ ၶိုၼ်ႈယႂ်ႇမႂ်ႇသုင်တႄႉတႄႉလႄႈ မၼ်းၶိုၼ်းပိူၼ်ႈၼႃႇ ဢမ်ႇၸႂ်ႈ။ ပႆႇၵႆဝႃႈလႄႈ သိုင်ႇတိူင်းမိူင်းႁူမ်ႈၵၼ်ၵူၺ်းၼႃႇ၊ ႁဝ်းတူၺ်းလႄႈ မိူင်းတႆးႁဝ်းၵူၺ်းၼႃႇ။ လုင်းႁဝ်းၽႅဝ်ၵႂႃႇ ၵူႈဝဵင်းၵူႈဝဵင်းၼႆႉၼႃႇ၊ မိူၼ်ၼင်ႇတီႈလႂ် ဢေႇရီႇယႃႇ ဢၼ်တႆးႁဝ်းယူႇၼမ်ၼႆႉ မိူၼ်လွႆလဵင်ႉထႅင်ႈ လဵင်ႉၶေးထႅင်ႈၼႆႉၼႃႇ၊ ပေႃးၸႃႇတင်းဢၼ်တွင်ႇၸီးၶႄႇၼႆႉ တူၵ်းတႅမ်ႇဢႃႈ၊ တူၵ်းတႅမ်ႇၵူႈၸၢဝ်းၵူႈမဵဝ်းၼႃႇ။ ၵွပ်ႈပိူဝ်ႈသင်မၼ်းတူၵ်းတႅမ်ႇၼႆ တၢင်းၵႂႃႇတၢင်းပႆ မၼ်းယၢပ်ႇယိုၼ်းႁေ သမ်ႉ ဢမ်ႇလႆႈၵတ်းယဵၼ်လီလီႁေ ၵူၼ်းမိူင်းၵေႃႈလႆႈၵူဝ်ႁေ တၢင်းၸွႆႈထႅမ်ၼွၵ်ႈမိူင်းၼႆႉ မႃးမိူဝ်ႈလႂ် မိူဝ်ႈလႂ်ၵေႃႈ ၵွႆးမႃးတီႈတွင်ႇၸီးၶႄႇတိၵ်းတိၵ်းၼႃႇ။ တၢင်းၸွႆႈထႅမ်ၵျႃႇမၼီႇၵေႃႈလီ တၢင်းၸွႆႈထႅမ်ၵျႃႇပၢၼ်ႇၵေႃႈလီ မႃးတီႈတွင်ႇၸီးၸိုင်ႈၸိုင်ႈဢႃႈ။ ၵွပ်ႈပိူဝ်ႈသင်ၼႃႇၼႆ ႁဝ်းၵေႃႈတၢင်ႇပႅတ်ႈၶဝ်ၵေႃႈဢမ်ႇလႆႈ၊ မၼ်းဢမ်ႇလႆႈၵတ်းယဵၼ် ၶဝ်ၵေႃႈၵူဝ်ၼႃႇ၊ ၶဝ်ၵေႃႈၵူဝ် ၶဝ်ၵေႃႈဢမ်ႇႁတ်းၵႂႃႇၼႃႇ။ မၼ်းပဵၼ်မဵဝ်းၼႆႉၼႆ ၵွပ်ႈပိူဝ်ႈၼႆ ႁဝ်းၸင်ႇဝႃႈ မိူင်းႁဝ်းၼႆႉ ႁဝ်းလူဝ်ႇႁႂ်ႈလႆႈၵတ်းယဵၼ်၊ ႁႂ်ႈလႆႈၵတ်းယဵၼ်ႁေ ဢၶႂၢင်ႉယေးၵေႃႈ မၼ်းလူဝ်ႇၽဵင်ႇပဵင်းၵၼ်။ မိူင်းႁဝ်းၼႆႉ ပေႃးဢမ်ႇလႆႈ မၼ်းလူဝ်ႇပဵၼ်ၾႅတ်ႇတရႄႇ၊ သိုၵ်းမၢၼ်ႈၼႆႉ ၾႅတ်ႇတရႄႇပျီႇထွင်ႇသု မၼ်းလူဝ်ႇလႆႈၼႃႇ။ ပေႃးဢမ်ႇလႆႈတႄႉ မၼ်းၶိုၼ်ႈၼႂ်းမႂ်ႇသုင်လႆႈ မိူင်းၼႆႉ။ ၵေႃႈမိူဝ်ႈလႂ် မိူဝ်ႈလႂ်ၵေႃႈ ၵေႃႈပဵၼ် ပူဝ်ႇႁူဝ်မႃးၶျူၵ်ႉၵႆႇငူၺ်ႇတိၵ်းတိၵ်းၵေႃႈလႆႈ မၼ်းၽဵင်ႇပဵင်းၵၼ်ၼႃႇ၊ မၼ်းၽဵင်ႇပဵင်းၵၼ် မၼ်းၶိုၼ်ႈၼႂ်းမႂ်ႇသုင်။ ပေႃးဝႃႈမိူင်းႁဝ်းလႆႈၾႅတ်ႇတရႄႇၼႆ မိူင်းတႆး တႆးႁဝ်းလႆႈဢုပ်ႉႁေ မိူင်းတႆးပေႃးလႆႈၾႅတ်ႇတရႄႇၼႃႇ၊ ပေႃးလႆႈၾႅတ်ႇတရႄႇ ပေႃးဝႃႈၸႅတ်ႈၸၢင်ႇ ဢမ်ႇလႆႈၵူဝ်လႆႈႁေႁေ ဢၼ်တဵၵ်းတဵင်ၵေႃႈဢမ်ႇမီး၊ ဢၼ်ဢမ်ႇသိုဝ်ႈဢမ်ႇယူဝ်းၵေႃႈဢမ်ႇမီး၊ ဢၼ်ဝႃႈၸူႇတိၼ်မႄးဝႃႈၵေႃႈဢမ်ႇမီးၸိုင် ပႃႇတီႇတႆးတႄႉ တိုၼ်းမၼ်းတေပေႉဢႃႈ။ ဢၼ်ႁူဝ်ပေႃႈႁၼ်ၼႆႉၼႃႇ သေၸႃႉမၼ်းတေပေႉဢႃႈ ပႃႇတီႇတႆးၼႆႉ။ ပေႃးပႃႇတီႇတႆးပေႉၼမ်ၼႆ လူင်ပွင်ၸိုင်ႈမိူင်းတႆး ဢသူးယႃးမိူင်းတႆးတႄႉ မၼ်းတေပဵၼ်တႆးၵူၺ်းဢႃႈ။